မႂ်ႇသုင်ၶႃႈ ၵူႈၵေႃႉ။ တွၼ်ႈၼႆႉၵေႃႈ ႁဝ်းမႃးယူႇဝႆႉတီႈၶမ်ႇၶျၼူတ်ႉ။ ဢၼ်ၼႆႉတေပဵၼ်တၢင်းၼႃႈၶႃႈၼႃႈ။ ပေႃးႁဝ်းမႃးၼႆ ႁဝ်းတွင်ႈၵႂႃႇဢဝ် ပၢတ်ႇၶိဝ်းၵွၼ်ႇၼႆၶႃႈ။ ပေႃးဝႃႈၵူၼ်းမႃးၼမ်ၼႃႇႁေၵေႃႈ လႆႈၵႂႃႇဢဝ်ပၢတ်ႇၶိဝ်း။ ဢၼ်ၼႆႉႁဝ်းၵေႃႈၵႂႃႇဢဝ်ပၢတ်ႇၶိဝ်းမႃးယဝ်ႉၶႃႈၼႃႈ။ ၼႆႉ ပၢတ်ႇၶိဝ်းႁဝ်း 184 ၶႃႈၼႃႈ။ ႁဝ်းမႃးၸဝ်ႉပဵၼ်ၼႆၼႃႈ။ မိူဝ်ႈၼႆႉၵေႃႈ ၵူၼ်းၼမ်ဝႆႉ လႄႈတၢင်းၼႂ်းၼေႃႈ ပိူၼ်ႈၼင်ႈပႂ်ႉဝႆႉ ပေႃးတဵမ်ဝႆႉၼႆႉ။ ႁဝ်းၵေႃႈ လဝၢင်ႇႁဝ်းပႂ်ႉ ႁဝ်းၵေႃႈမႃးထၢႆႇႁုပ်ႈၵၼ် တီႈၼႃႈ တၢင်းၼႃႈၼႆႉၶႃႈၼႃႈ။ โอ๊ย มองไม่เห็นป้ายอะ นี่ မိူဝ်ႈၼႆႉၵေႃႈ ၾူၼ်ၵေႃႈတူၵ်း လူတ်ႉမႃး ၾူၼ်ယွႆႈယွႆႈဝႆႉၼႆႉ ၾႃႉၵေႃႈဢုမ်ႈဢုမ်ႈႁေ။ ဢူဝ်ႇၶေႇ ၵမ်းၼႆႉႁဝ်းၵေႃႈတေပႂ်ႉႁႂ်ႈၶဝ်ႁွင်ႉၼေႃႈ လႄႈၶဝ်ၵေႃႈပဵၼ်ၸုမ်း ပဵၼ်ၸုမ်းၶႃႈ ၵူႈၵေႃႉ။ ၼႆႉၶဝ်ၵေႃႈ ဢၼ်ၼၼ်ႉၵေႃႈ ၸုမ်းႁႅၵ်ႈလႄႈ ဢၼ်ႁႅၵ်ႈၶဝ်ၵေႃႈႁွင်ႉၵႂႃႇၼႆႉ တႄႇဝႃႈထိုင်ၶိဝ်းၵႂႃႇတႄႉၵေႃႈ ဢမ်ႇႁူႉၶႃႈၼႃႇ မွၵ်ႈ 50 ၵေႃႉၶႃႈ ၵေႃႈဢမ်ႇႁူႉဝႃႈ။ ၼႆႉ ဢၼ်ၼႆႉၸုမ်းၼႆႉၵေႃႈ ၶဝ်ႈၵႂႃႇဝႃႈ။ ၼႆႉ ၸုတ်ႇဢၼ်ၼႆႉ တေဢဝ်ပၢတ်ႇၶိဝ်းၶႃႈၼႃႇ။ ပီႈတူၼ်ႇ ဢဝ်ပၢတ်ႇၶိဝ်းလႄႈႁႃႉ။ ၼႆႉ ဢၼ်ၼႆႉၶဝ်ၵေႃႈၶဝ်ႈၵႂႃႇ တူင်ႇၼႆႉၶႃႈ။ ဢၼ်ၼႆႉၶဝ်ၵေႃႈပႂ်ႉၵွၼ်ႇ။ ဢၼ်ၼႆႉၶဝ်ႈလႆႈလႄႈၸႂ်ႈမႆႉၶႃႈ။ တႄႇပၢတ်ႇႁဝ်းဢႃႉ မၼ်း 184 ပႆၶဝ်ႈလႆႈယူႇ ၶဝ်ႈလႆႈယူႇ ပီႈၸႅၵ်ႉပႆ။ 81 เลยอ่ะ นี่ 184 นะ มาถามเขาดิ ၶဝ်ႈလႆႈဝႃႈ ၵူႈၵေႃႉ ပေႃးဝႃႈၶဝ်ၽုၺ်ႇၼႆၵေႃႈ ၶဝ်ႈမႃးလႆႈၵမ်းလဵဝ်ၼႆႉ။ ၼႆႉ တၢင်းၶဝ်ႈၶႃႈၼႃႈ ဢိၵ်ႇၵွႆႈၵွၼ်ႇ။ นะคะ บัตรคิวต้องมีทุกคนนะคะ ใครที่ได้แล้วเดินเลยนะคะ ဢေႃႈ ၼႆႉ ၵႃႈၼႆႉ ပေႃးၶဝ်ႈမႃးၼႆ သၵႅၼ်ႇဝႂ်ၼႃႈၼၼ်ႉ ႁဝ်းယူႇၼႂ်းထီႇဝီႇၼႆႉ။ ဢေႃႈ ၼႆႉ ตรวจอะไรวะ เขาตรวจใบหน้าเฉยๆ นะ บัตรคิว ဢၼ်ႁဝ်းလႆႈမႃးလႄႈ ဢမ်ႇလူဝ်ႇလႆႈၼႄၶဝ်ဝႃႈ။ ၼႆႉ ၸွမ်းၸိူဝ်းႁိမ်းၸိူဝ်းၼႆႉၵေႃႈ တေမီးၶွင်ၶၢႆၶႃႈၼႃႈ။ တေပဵၼ်ၸဝ်ႈၼၵႃးၵေႃႈ မီးၸဝ်ႈၶျႃး ၸဝ်ႈပူႇၸိူဝ်းၼႆႉၼႃႈ။ လႄႈၵေႃႈ ၵႃႈၼႆႉ ပေႃးဝႃႈၶဝ်ႈမႃးၼႆ ၶဝ်တေၸႂ်ႉႁဝ်း ထွတ်ႇၶႅပ်းတိၼ်ႁေၵေႃႈ လွၵ်ႉဝႆႉၼႂ်းၼၼ်ႉၶႃႈၼႃႈ။ นี่ขึ้นมาคิวแล้วครับ ไม่ใช่เอากุญแจเหรอ เอาไม่ต้องก็ได้ เอาเนี่ยไปวางทางนี้ก็ได้ วางครับ ไม่ต้องเอากุญแจก็ได้ นี่วางทางนี้ได้ เหรอ อ๋อ ต้องใช้ล็อกเกอร์ เขาก็มาวางไว้ก็ดี นี่ จันจะได้นะ ก็มาถอด เอ๊ะ โอ้โห ၶႅပ်းတိၼ်ၼႆႉ ၶဝ်တေပၼ် ထွတ်ႇဝႆႉတၢင်းၼွၵ်ႈၼႃႇ၊ ၶဝ်တေဢမ်ႇပၼ် တိုဝ်းၶဝ်ႈၵႂႃႇတၢင်းၼႂ်းၼေႃႈ။ ပေႃးၶဝ်ႈမႃးတၢင်းၼႂ်းၵေႃႈ ၶဝ်ၵေႃႈထွတ်ႇၶႅပ်းတိၼ်ၼႆႉ ၶဝ်ႈမႃးၶႃႈ ၵေႃႈ လႄႈတေမီးၵူၼ်းပေႃႉပုင်ႇယူႇၼႆႉၼႃႇ၊ ၶဝ်ယွၼ်းထၢႆႇႁုပ်ႈဢိတ်း ယွၼ်းထၢႆႇႁုပ်ႈဢိတ်းၼႆႉ။ လႄႈပေႃးဢွၵ်ႇမႃးၼႆႉ မၼ်းတေမီးပုင်ႇၼႆႉၼႆၵေႃႈ ၶဝ်လႆႈသိုဝ်ႉဢဝ်ၵၼ်ၼႃႇ ၵေႃႈ ၸႂ်ႈဝႃႈ ၶဝ်ႁၢင်ႈလီ ပိူၼ်ႈမႃးပေႃႉလႄႈ။ တႄႇဢၼ်ၼႆႉၼႆႉ ၶဝ်တေထၢမ်ၼေႃႈ ဝႃႈႁဝ်းၶႂ်ႈထၢႆႇႁုပ်ႈမႃး ပေႃးႁဝ်းဢမ်ႇၶႂ်ႈထၢႆႇႁုပ်ႈ ၵေႃႈပဵၼ်သင်ၶႃႈၼႃႇ။ တၢင်းၼႂ်းၼႆႉၵေႃႈ ႁဝ်းမႃးသိုဝ်ႉမွၵ်ႇ ၶဝ်ၵေႃႈလူတၢင်းၼႂ်း။ ဢၼ်ၼၼ်ႉတေပဵၼ်တၢင်းၼႂ်းၶႃႈၼေႃႈ၊ တၢင်းၼွၵ်ႈၼၼ်ႉတေၶၢႆမွၵ်ႇ ၶၢႆမွၵ်ႇၼေႃႈ တေၵႂႃႇလူၼၼ်ႉ။ ได้จัดทำเครื่องสักการะบูชา เครื่องไหว้ไว้บริการ ၼႆႉ ပေႃးႁဝ်းၶႂ်ႈလူပဵၼ်ထၢတ်ႈ ပဵၼ်ထၢတ်ႈၵေႃႈလႆႈၶႃႈၼႃႇ။ ႁႄႉ ပေႃးႁဝ်းၶႂ်ႈသိုဝ်ႉမွၵ်ႇမဵဝ်းလဵဝ်ႁေၵေႃႈ တၢင်းပူႇၼႆႉၵေႃႈလႆႈၶႃႈၼႃႇ။ ไว้เสริมดวงบารมี ขอพรจาก บายก่อน บายก่อน บายสีนาคม่วง ไว้เสริมดวงด้านการเงินไหลมาเทมา บายสีนาคชัยมงคล ไว้ขอพร ตากล้องเต็มเลย สมหวังตามความมุ่งมาดปรารถนา ဢၼ်ၼၼ်ႉတေပဵၼ် ၶဝ်တေသႂ်ႇပၢၼ်ႉဝႆႉၶႃႈၼႃႇ။ ႁႂ်ႈဝႃႈဢဝ်မွၵ်ႇမဵဝ်းလဵဝ်ၼႆႉၵေႃႈလႆႈၶႃႈ။ ၵေႃႈ မွၵ်ႇမဵဝ်းလဵဝ်ၼႆၵေႃႈ ဢၼ်ၼႆႉၼေႃႈ ဢဝ်သူပႃႈၼႆႉ ဢၼ်ၼႆႉၶူႈၼိုင်ႈၸႂ်ႈမႂ်ႇ။ ဢေႃႈ 40 บาท ค่ะ ဢၼ်ၼႆႉၶျုတ်ႉၼိုင်ႈၸႂ်ႈမႂ်ႇၶႃႈ။ ဢေႃႈ ဢၼ်ၼႆႉၶျုတ်ႉၼိုင်ႈ 40 บาท ဢူဝ်ႇၶေႇ တေဢဝ်ၶျုတ်ႉဢၼ်ၼႆႉၼေႃႈ။ แล้วอย่างนี้อ่ะ อันนี้ 40 บาท จ้ะ ၵမ်းၼႆႉ ယွၼ်းၸၢႆႇတၢင်း။ ဢဝ်သွင်ၶျုတ်ႉ။ ของเจ้าปู่ศรีสุทโธ เจ้าย่าศรีปทุมมา จงแผ่เมตตาบารมี ปกปักรักษาคุ้มครองดลบันดาลให้ทุกท่านที่มาเที่ยวคำชะโนด มาเที่ยวอำเภอบ้านดุง จงมีสุขภาพพลานามัยที่แข็งแรงสมบูรณ์ เดินทางโดยสวัสดิภาพปลอดภัย อย่าเจ็บอย่าจน ให้โชคดีมีชัยกิจการการงาน ဢိူဝ်ႈ ၼႆႉ ၵူႈပေႃးဢဝ် ပေႃးမႃးပဵၼ်ၸုမ်းၼႆ ပေႃးၶႂ်ႈပေႃးပုင်ႇၸွမ်းၵၼ်ၼႆ ၶႂ်ႈလႆႈပဵၼ်ၽၢတ်ႇပုင်ႇၼႆၵေႃႈ တေမီးၵူၼ်းပေႃႉပၼ်ၶႃႈၼႃႇ။ ၼိုင်ႈပုင်ႇၵေႃႈ လႆႈႁူဝ်ၶႃႈ။ ႁဝ်းၵေႃႈမႃးပေႃႉၼႆ တေပဵၼ်တၢင်းၶဝ်ႈၼႃႇ။ ပေႃးႁဝ်းၶႂ်ႈၶဝ်ႈၼႆၵေႃႈ ၶဝ်ႈလႆႈၵမ်းလဵဝ်ၼႆၵေႃႈ ႁဝ်းတေလႆႈၶျူဝ်းပတ်ႉၶိဝ်း ဢၼ်ႁဝ်းဢဝ်မႃးတင်းၼၢင်းၶႃႈၼႃႇ။ ႁႃႉ ยังไม่เข้าเหรอ ႁဝ်းပႂ်ႉၶဝ်ၵမ်းၶႃႈ ၼႆၵေႃႈ ၵႂႃႇၵမ်းၼႆႉ ႁဝ်းၵႂႃႇ ၼႆႉ ဢဝ်ယွတ်ႇ ၵိၼ်ၼႆႉ ตามปกติเด้อ ได้ทุกคนเนี่ย ไป ไป လင်ၸၢၵ်ႇႁဝ်းသႂ်ႇၼႂ်းၼၼ်ႉယဝ်ႉၵေႃႈ ႁဝ်းၵေႃႈၶဝ်ႈမႃးလႆႈၶႃႈ။ ဢူဝ်ႈ ဢႃႇၵၢတ်ႇလူမ်းယဵၼ်လီမၢၵ်ႈလႄႈ။ ၼႆႉ တၢင်းၶဝ်ႈၵေႃႈ တေပဵၼ်ႁဵတ်းၼႆ ပဵၼ်ၸဝ်ႈၼၵႃးၼႃႇ ယူႇဝႆႉတၢင်းၼႃႈ ႁူဝ်ယူႇဝႆႉတၢင်းၼႃႈ ႁႂ်ႈၵေႃႈ ဢၼ်ၼႆႉတေပဵၼ်လမ်းတူဝ် ႁႂ်ႈၵေႃႈ ၶဝ်ႈၵႂႃႇထိုင်တၢင်းၼႂ်းလႄႈ တၢင်းၼႂ်းၵေႃႈတေပဵၼ် တၢင်းၼႂ်းၵေႃႈတေပဵၼ် မၼ်းပဵၼ်ၵေႃႇ ၵေႃႈမၼ်းတေပဵၼ်ဝႃႈႁိုဝ် ဢႄႇ ပေႃးဝႃႈၸွမ်းႁိမ်းၼၼ်ႉ တေပဵၼ်ၼွင်ၶႃႈၼႃႇၼႆႉ။ မၼ်းတေပဵၼ်ၼွင်ၼမ်ႉယႂ်ႇယႂ်ႇႁႃႉ တႄႇဝႃႈၵၢင်ၼၼ်ႉ မၼ်းတေမိူၼ် မၼ်းတေပဵၼ် ႁွင်ႉဝႃႈ မၼ်းတေပဵၼ်မိူၼ်လိၼ်မိူၼ်ၵေႃႇၼၼ်ႉ မၼ်းတေ ဢိူဝ်ႈ မၼ်းတေပဵၼ်ၵေႃႇၼၼ်ႉၼႃႇ ႁူႉလႆႈဝႃႈႁိုဝ်ၼေႃႈ။ ဢေႃႈ မၼ်းတေတွင်းႁိမ်းၸိူင်ႉၼၼ်ၼႃႇ။ ႁိမ်းတင်းသွင်ၽၢႆႇၵေႃႈ ဢေႃႈ တင်းႁွပ်ႈႁွပ်ႈဢဝ်ဢႃႈ ႁွပ်ႈႁွပ်ႈဢဝ် တေပဵၼ်ၼွင်ၼမ်ႉၵႂၢင်ႈယႂ်ႇယႂ်ႇ ၵေႃႈၼႂ်းၵၢင်ၼၼ်ႉ သမ်ႉတေပဵၼ် ၽိုၼ်းလိၼ်ၼႆႉ ပဵၼ်လိၼ်ဝႆႉ ပဵၼ်ၵေႃႇဝႆႉၼၼ်ႉၼေႃႈ။ လႄႈၵေႃႈ ၶဝ်ႈၵႂႃႇဝႆႉတၢင်းၼႂ်းလႆႈ။ ဢၼ်ၼၼ်ႉတေပဵၼ်တၢင်းၶဝ်ႈၶႃႈၼႃႇ။ တၢင်းၶဝ်ႈၼႆႉၵေႃႈ ၶဝ်တေႁဵတ်းဝႆႉတၢင်းၼႆႉၵေႃႈ ၸိူဝ်းၼႆႉၵေႃႈ တေပဵၼ်ၼမ်ႉလႄႈၼႃႇ တင်းသွင်ၽၢႆႇ။ တၢင်းၶဝ်ႈၼႆႉၵေႃႈ ၶႂ်ႈဝႃႈယၢဝ်းဢႃႈၼေႃႈၶႃႈ ၵေႃႈ မိူဝ်ႈယၢမ်းမႃးပွၵ်ႈၼႃႇ ဢၼ်ၼႆႉၵေႃႈ ၶၢင်ႈထီႉသွင်ယဝ်ႉၶႃႈ။ မိူဝ်ႈဝၼ်းၼၼ်ႉမႃး ဢူဝ်ႈ ၵူၼ်းၼႆႉ တဵမ်ပႅပ်ႇၼႆႉ ၸွမ်းၸိူဝ်းၼႆႉ ၵူႈၵေႃႉ တဵမ်လႆႈၽိုတ်ႉၵၼ်ၶဝ်ႈမႃးၼႆႉၼႃႇ။ တႄႇမိူဝ်ႈၼႆႉတႄႉ မႃးၸဝ်ႉပႆၼႃႇၵေႃႈ ဢမ်ႇႁူႉၼႃႇ။ ၵူႈပွၵ်ႈမႃးၼႆႉတႄႉ လူဝ်ႇပႆၶဝ်ႈၼႆႉတႄႉ လႆႈၽိုတ်ႉၵၼ်ၶဝ်ႈမႃးၼႆႉ။ တေႃႈလဵဝ်တႄႉ မႃးၼႆႉတႄႉ လူင်ႈလီပၼ်ၼၼ်ႉတႄႉ။ ၶဝ်ႈမႃးၸဝ်ႉၵႂႃႇတႃႉၼေႃႈ။ ဢၼ်ၼႆႉၵေႃႈ တိုၼ်းမီးမွၵ်ႈ 7 မူင်းၶႂၢႆး ၶဝ်ႈမႃးၸဝ်ႉယူႇ။ ပေႃးဝႃႈၶဝ်ႈမႃးၼႆႉ မၼ်းတေမီးတီႈတူၼ်ႈမႆႉ တူၼ်ႈယႂ်ႇဝႆႉၼၼ်ႉ တူၺ်းလႄႈ ပဵၼ်ႁုမ်ႇႁုမ်ႇဝႆႉ မိူၼ်ပႃႇပႅပ်ႇ မိူၼ်ပႃႇလိုၵ်ႉလိုၵ်ႉဢႃႈ ၵူႈၵေႃႉ။ ၼႆႉ မိူဝ်ႈၼႆႉ ၽႃႉဢုမ်ႈၶႃႈၼႃႇ ႁႄႉၵေႃႈ ၽူၼ်ၵေႃႈတူၵ်းယွႆႈယွႆႈၼႆႉ တၢမ်းမႃးပဝ်ႇ။ ၼႆႉ ဢၼ်ၼႆႉၵေႃႈ ၸမ်တေထိုင်ယဝ်ႉၶႃႈ ၵူႈၵေႃႉ။ ၼႆႉ တူဝ်ၼႆႉ ၵူတ်းၵူတ်းၵႅတ်ႇၵႅတ်ႇဢိတ်းၶႃႈၼေႃႈ။ ႁၼ်မႃး တူၼ်ႈမႆႉၼႆႉ မၼ်းမိူၼ်တူၼ်ႈမၢၵ်ႇဢုၼ်ၼႆႉ တႄႇဝႃႈ မၼ်းဢမ်ႇၸႂ်ႈတူၼ်ႈမၢၵ်ႇဢုၼ်ၼႃႇ။ တူၼ်ႈသုင်ပႆႇၼၼ်ႉ တူၼ်ႈဢၼ်လႂ်ၼႃႇ ၶဝ်ႁွင်ႉတူၼ်ႈဢၼ်လႂ်။ ဢေႃႈ တူၼ်ႈတၢၼ်ႇ ဝႃႈၵူႈၵေႃႉ တူၼ်ႈတၢၼ်ႇၼႆႉ ပေႃးပႆၶဝ်ႈမႃးတိၵ်းတိၵ်းႁႃႉၼႆႉ ပေႃးထိုင်တၢင်းၼႂ်းဢၼ်ၼႆႉ မၼ်းတေပဵၼ်လိၼ်ၶႃႈၼႃႇ။ ဢၼ်ၼႆႉမၼ်းၵေႃႈတေပဵၼ်ၽိုၼ်းလိၼ် တႄႇဝႃႈ ၸွမ်းၸိူဝ်းႁွပ်ႈႁွပ်ႈၽိုၼ်းလိၼ်ၵၼ်ၼႆႉ တေပဵၼ်ၼွင်ၼမ်ႉၶႃႈၼႃႇ။ တူၺ်းလူး ပေႃးၶဝ်ႈမႃးတၢင်းၼႂ်းၼႆႉတႄႉ ဢေႃႈ လူမ်းယဵၼ်ၵတ်းယဵၼ်လီဝႆႉၼၼ်ႉၼႆႉ။ တူၼ်ႈမႆႉၵေႃႈ တူၼ်ႈယႂ်ႇတူၼ်ႈလူင် တူၼ်ႈယႂ်ႇတူၼ်ႈလူင် ႁႄႉၵေႃႈ တူၼ်ႈသုင်ၼႆႉ မၼ်းၵေႃႈတေပဵၼ်ဢုမ်ႇဝႆႉၼႂ်းၼႆႉၼႆႉ။ မီးတူၼ်ႈမႆႉၼွၼ်းလူမ်ႉဝႆႉ ဢၼ်ၼႆႉတူၼ်ႈၼိုင်ႈ။ ၼႆႉ ပေႃးၶဝ်ႈမႃးတၢင်းၼႂ်းဢႃႈ ၼႆႉၵေႃႈတူၺ်းၼႃႇ ၶဝ်ၵေႃႈတေမႃးလူႇမႃးဝႆႈၵၼ်ၶႃႈၼႃႇ။ ၵမ်းၼႆႉ ၶဝ်ၵေႃႈတေၵႂႃႇ ၶဝ်ႈၵႂႃႇလူႇ။ တေမီးသႃလႃးလူင် ပေႃႈသုတ်ႉထူဝ်းၵပ်း မႄႈ ပတ်ႉ ပေႃးၵေႃႈ မၼ်းတေႃႇလႃႈ ႁွင်ႉဝႃႈၵေႃႈ ဢေႃႈ ဢႃႇ ယႃႈသီပထုမ်မႃႇၼႆႉၶႃႈၼေႃႈ၊ သၢၼ်ပူႇသုတ်ႉထူဝ်းၵပ်းယႃႈသီထုမ်မႃႇၼႆႉၶႃႈ ၵူႈၵေႃႉ။ ယဝ်ႉၵေႃႈ တေမီးမေႃႈၼမ်ႉသၢၵ်ႇသိတ်ႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႂ်ႈလႆႈၼမ်ႉသၢၵ်ႇသိတ်ႉၼႆၵေႃႈ ႁဝ်းၵေႃႈ တၵ်းမိူဝ်းၼေႃႈ မိူဝ်းလႆႈၶႃႈၼႃႇ။ ၼႆႉ ဢၼ်ၼႆႉၶဝ်ၵေႃႈတေမႃးၵေႃႈ မႃးလူႇၵၼ်ၵႃႈၼႆႉၶႃႈၼႆႉ။ ၵမ်းၼႆႉ ႁဝ်းတေယွၼ်းၵႂႃႇလူႇၵွၼ်ႇၶႃႈ ၵူႈၵေႃႉ။ ปทุมมานาคี วิสุทธิเทวี สาธุ พ่อปู่ศรีสุโธ แม่ย่าศรีปทุมมา พระปู่เจ้าที่ ลูกหลาน ได้ ပေႃးႁဝ်းဝႆႈၸုတ်ႇၵႃႈၼႆႉယဝ်ႉၼႆၵေႃႈ တၢင်းၼႂ်းထႅင်ႈတေမီးမေႃႈၼမ်ႉသၢၵ်ႇသိတ်ႉၼႆၶႃႈၼႃႇ ၼႆၶႃႈ။ တူၼ်ႈမၢၵ်ႇလိူဝ်ႇယၵ်ႉၼႆၶႃႈ။ ဢၼ်ၼႆႉၵေႃႈတေပဵၼ်တူၼ်ႈမၢၵ်ႇလိူဝ်ႇ ဝၼ်းၼၼ်ႉၼႃႇယဝ်ႉ တူၼ်ႈမၢၵ်ႇလိူဝ်ႇယဝ်ႉ ၶဝ်ၵေႃႈတႅမ်ႈဝႆႉဝႃႈ တူၼ်ႈမၢၵ်ႇလိူဝ်ႇယၵ်ႉ။ ဢၼ်ၼႆႉတၢင်းၶၢႆၶဝ် မိူဝ်ႈဝၼ်းၼၼ်ႉႁဝ်းမႃးၼႆႉ ၵူႈၵေႃႉ ဢူၺ်း ဢၼ်ၼႆႉယဝ်ႉ တူၼ်ႈမၢၵ်ႇလိူဝ်ႇၼၼ်ႉ ဢမ်ႇၸႂ်ႈဢၼ်တၢင်းၼၼ်ႉၼႃႇ ဢၼ်ၼႆႉဝႃႈ တူၼ်ႈမၢၵ်ႇလိူဝ်ႇယၵ်ႉ ႁၢင်ႈလီမိူၼ်ၵၼ်တူၼ်ႈ ပေႃးၶဝ်ႈမႃးၼႆႉ တေမီးသဵၼ်ႈတၢင်းပႆ ဢၼ်ၼႆႉတေပဵၼ်သဵၼ်ႈတၢင်းၶဝ်ႈၵႂႃႇၵေႃႈ သဵၼ်ႈတၢင်းတၢင်းၼၼ်ႉၼႆႉ တေပဵၼ်သဵၼ်ႈတၢင်းဢွၵ်ႇမႃးၶႃႈၼႃႇ။ မိူဝ်ႈဝၼ်းၼၼ်ႉႁဝ်းမႃး ၶဝ်ပႆႇႁဵတ်းသဵၼ်ႈတၢင်းၸိူင်ႉၼႆဝႆႉၼေႃႈ ပဵၼ်မႆႉၼၼ်ႉ တေပဵၼ်ဢုင်ႇဢုင်ႇဝႆႉၼႆႉၼႃႇ ၵူႈၵေႃႉ။ တႄႇလဵဝ်ၶဝ်ၵေႃႈႁဵတ်းဝႆႉၶႅမ်ႉဝႆႉၵွၼ်ႇၼေႃႈ ပေႃးၵူၼ်းမႃးလူႇမႃးဝႆႈၼမ်ၶႃႈၼႃႇ။ ဢူဝ်ႈ ဢၼ်ၼႆႉၵေႃႈတေပဵၼ်တူၼ်ႈမၢၵ်ႇလိူဝ်ႇတင်းတူၼ်ႈ ၼႆႉ ၼၼ်ႉဢီႈသင် ၶဝ်တေပၼ်ၶဝ်ႈၵႂႃႇၶႃႈၼႃႇ ၶဝ်တေၵၼ်ႈဝႆႉၵေႃႈ ဢူၺ်း ပႆၶဝ်ႈၵႂႃႇတၢင်းၼၼ်ႉတႄႉ ၵႆၼႆႉ။ ဢေႃႈ ဢၼ်ၼႆႉၵေႃႈ တူၼ်ႈမၢၵ်ႇလိူဝ်ႇ တူၼ်ႈမၢၵ်ႇလိူဝ်ႇမိူၼ်ၵၼ်။ ဢၼ်ၼႆႉၵေႃႈ ၼႆႉၼႆႉ ၵႃႈၼၼ်ႉၵေႃႈ တေပဵၼ်ၸုတ်ႇဝႆႈထႅင်ႈတီႈ တၢင်းၼႆႉၵေႃႈ ပေႃးဝႃႈပႆၶဝ်ႈမႃးထႅင်ႈၼႆၵေႃႈ တေမီးသဵၼ်ႈတၢင်းပႆၶဝ်ႈမႃးထႅင်ႈၶႃႈၼႃႇ။ ဢၼ်ၼႆႉၵေႃႈ တူၼ်ႈမၢၵ်ႇလိူဝ်ႇမိူၼ်ၵၼ်ၶႃႈ။ တူၼ်ႈမၢၵ်ႇလိူဝ်ႇ ၶႂ်ႈမီးၼမ်မၼ်းၵေႃႈ တူၼ်ႈယႂ်ႇဝႆႉၼႃႇၼႆႉၼႆႉ။ ဢေႃႈ ပေႃးၶဝ်ႈမႃးတၢင်းၼႆႉတႄႉ ဢေႃႈ မီးယၢင်ႇထႅင်ႈၶႃႈၼႃႇ၊ မီးတႄႉပဵၼ်သဵၼ်ႈတၢင်းပႆၶႃႈၼႃႇ။ ဢေႃႈ ပဵၼ်သဵၼ်ႈတၢင်းပႆ တၢင်းၼႃႈမီးယၢင်ႇၵႂႃႇတူၺ်းၶႃႈ။ တီႈလိၼ်ၼၼ်ႉတေပဵၼ် ၶျႄႉၶျႄႉ တေပဵၼ်ပိူဝ်ႉပိူဝ်ႉဝႆႉၼႆ ပေႃးဝႃႈမၼ်းတေပဵၼ်ၼွင်ၼမ်ႉယႂ်ႇၶႃႈၼႃႇ ၵူႈၵေႃႉ။ တႄႇဝႃႈၵႃႈၼႆႉမၼ်းတေပဵၼ် ဝႃႈႁိုဝ် တေႁွင်ႉဝႃႈႁိုဝ်ၵေႃႈဢမ်ႇႁူႉဢႃႈ။ တၢင်းၼႆႉတႄႉ ၶဝ်ပၼ်ၶဝ်ႈၶႃႈၼႃႇ ၶဝ်တေပၼ်ၵႂႃႇတၢင်းၼႆႉ တၢင်းၼႆႉတေမီးဢီႈသင် ဢေႃႈ ชมท้องฟ้า ชมท้องฟ้าၼႆၶႃႈ။ ဢေႃႈ ပေႃးဢွၵ်ႇမႃးတၢင်းၼႆႉၼႆႉ မၼ်းတေပဵၼ်ပႅပ်ႇ ชมท้องฟ้า ท้องฟ้า กว้างๆ ႁႂ်ႈၵေႃႈၼႆယူႇ။ ၸဝ်ႈၵေႃႈ တေမီးၵွင်ႈဝူင်ႈၸွၼ်ႈၼႆႉၼႃႇၶႃႈ ၵေႃႈ ၵႃႈၼႆႉတေမီးၵွင်ႈဝူင်ႈၸွၼ်ႈၼႆႉ။ ဢူၺ်း สวยอะ ပေႃးထၢႆႇရုပ်ႈၵၼ်ၼႆႉ လႆႈႁၢင်ႈလီၼႃႇၼႃႇ။ မီးၵူၼ်းမႃးထၢႆႇပၼ်ႁဝ်းၼေႃႈ။ ပႆမႃးၵေႃႈလဵဝ် မီးၵူၼ်းထၢႆႇပၼ်။ ဢေႃႈ ၵႃႈၼႆႉၵေႃႈ ၼႃႈၸႃႇတေပဵၼ် ပႅပ်ႇတီႈထၢႆႇရုပ်ႈ ႁႂ်ႈၵေႃႈႁၼ်တူၼ်ႈမၢၵ်ႇလိူဝ်ႇ တူၼ်ႈယႂ်ႇယႂ်ႇ တူၼ်ႈယၵ်ႉၼႆႉၶႃႈၼႃႇ။ ထၢႆႇရုပ်ႈၶူႈၵပ်းတူၼ်ႈမၢၵ်ႇလိူဝ်ႇၼႃႇ။ ၼႆႉ ဢေႃႈ ပေႃးၵႃႈၼႆႉတေပဵၼ်ပၢင်ႇပၢင်ႇဝႆႉ ၵေႃႈသႅင်တေၶဝ်ႈမႃး ႁႂ်ႈပေႃးၸုၵ်းၵႃႈၼႆႉထၢႆႇၼႆတႄႉ တႄႉလႃႈ ႁၼ်ႁႃႉ။ อันนี้มันเป็นเกาะ เห็นไหม มันเป็นเกาะลอยนะ เกาะ อยู่บนน้ำ เห็นไหม มันก็น้ำเตะชัด เห็นก็ถ่าย น้ำไม่ท่วม တူၼ်ႈမၢၵ်ႇလိူဝ်ႇယႂ်ႇယႂ်ႇၼၼ်ႉၼေႃႈ။ ၶႂ်ႈၶႅမ်ႉဝႆႉ เพราะว่าน้ำขึ้นเกาะนี่ก็จะสูงขึ้น ပႆၵႂႃႇထႅင်ႈလႆႈၶႃႈၼႃႇ၊ ပႆၵႂႃႇတူၺ်းထႅင်ႈ သုတ်းသုတ်းလူး ၼႃႇ။ ၸမ်ၸိူဝ်းၼႆႉၵေႃႈ တေပဵၼ်ၼမ်ႉဢႃႈ ၵူႈၵေႃႉ။ တႄႉၵႃႈၼႆႉၵေႃႈ တေပဵၼ်ၵေႃႇပဵၼ်လိၼ်ဝႆႉ ယူႇၼႂ်းၵၢင်ၼႆႉၼႃႇ။ လိၼ်ၵေႃႈ တိူဝ်ႉပိူဝ်ႉပိူဝ်ႉ เวลาน้ำท่วมเกาะนี้จะสูงขึ้น ไม่จม ၵေႃႇၵႃႈၼႆႉ မၼ်းၸူမ်ၶႃႈဝႃႈ ပေႃးမိူၼ်ၸိူင်ႉဝႃႈ ၼမ်ႉၼႂ်းၼွင်ၼၼ်ႉ มันจะมีโพรงหญ้าอะไรหมักเลาะอยู่บนน้ำอะ เป็น ไม่จม ပေႃးဝႃႈ ဢၼ်ၼမ်ႉၶိုၼ်ႈၼႆႉၵေႃႈ ဢၼ်တီႈၵေႃႇလိၼ်ၵႃႈၼႆႉၵေႃႈ တေၽူးၶိုၼ်ႈ မိူၼ်ၸိူင်ႉ ၸွင်ႇၽယၢမ်းၵေႃႈလႄႈ ဢိၼ်းလႄး ဢိၼ်းလႄး ဢမ်ႇၸႂ်ႈ ၼွင်ဢိၼ်းလႄး ဢူၺ်း ၼွင်ဢိၼ်းလႄး ဢမ်ႇၸႂ်ႈၼေႃႈ ၼွင်ဢိၼ်းလႄး ၼွင်ဢိၼ်းလႄး ၸႂ်ႈဝႃႈ ဢိၼ်းလႄး ဢမ်ႇၸႂ်ႈ ၼွင်ဢိၼ်းလႄး။ ၵႃႈၼၼ်ႉၵေႃႈ ၶဝ်တေႁဵတ်းႁိူၼ်းဝႆႉ ဢၼ်တီႈၼႂ်းၼွင်ၼၼ်ႉ ပေႃးဝႃႈ ၼမ်ႉၶိုၼ်ႈမႃးၼႆၵေႃႈ ဢၼ်တီႈႁိူၼ်းၶဝ် ဢၼ်တီႈၶဝ်ပုၵ်ႇၽၵ်းဝႆႉၸိူဝ်းၼၼ်ႉၼႃႇ မၼ်းၵေႃႈတေၶိုၼ်ႈမႃးၸွမ်း ဢၼ်ၼမ်ႉၶႃႈၼႃႇ မၼ်းၸူမ်ၶႃႈၼႃႇ ပေႃးၼမ်ႉၶိုၼ်ႈၼႆၵေႃႈ မၼ်းထူမ်ႈၶႃႈ ၶႃႈ။ โอ้ วิว ถ่ายรูป แบบ วิวมันได้อะ ต้นไม้ใหญ่มากเลยอะ ย้อนถ่ายรูปก่อนค่ะ ၵူႈၵေႃႉ။ ၼႆႉ ပေႃးပႆၶဝ်ႈမႃးၼႆႉၵေႃႈ တေပဵၼ်ပႃႇ แบบ ต้นไม้ ต้นไม้ တၢင်းၼႆႉၵေႃႈ ต้นไม้ တၢင်းၼႆႉၵေႃႈ ต้นไม้ ဢုမ်ႈဝႆႉၵေႃႈ တူၺ်းႁၢင်ႈလီဝႆႉၵၼ်ၼႃႇ။ ႁႄႉ တၢင်းၼႆႉမီးၽၵ်းၵုတ်ႇၼမ်ၼႃႇ ၵူႈၵေႃႉ ၽၵ်းၵုတ်ႇ တႄႉဝႃႈၵႄႇၼႃႇ บ่อน้ำศักดิ์สิทธิ์แล้ว ၽၵ်းၵုတ်ႇ บ่อเนี้ยมี ဢေႃႈ ပေႃးပႆမႃးတိၵ်းတိၵ်းၼႆ တေမႃးၺႃး บ่อน้ำศักดิ์สิทธิ์ ၼႆၶႃႈၼႃႇ ယူႇၵႃႈၼႆႈၶႃႈၼႆႉ။ တၢင်းၼႃႈၶႃႈၼႃႇ ၵူႈၵေႃႉ။ မႆႈ เริ่มไหม้แล้วอะ ฝนก็ตกย้อยๆ เนี่ย พี่เขาก็อยู่นี่ เดินทางไกลกว่า เราเดินอ้อมไปกลับ ဢေႃႈ မိူဝ်ႈၵႆႈႁဝ်းလႆႈပႆဢွမ်ႈၵႂႃႇၵႂႃႇၶျူမ်းဝိဝ်းၼႆ တႄႇဝႃႈပေႃးပႆမႃး ဢၼ်မိူဝ်ႈၵႆႈ ဢၼ်တီႈႁဝ်းလူႇႁဝ်းဝႆႈၼၼ်ႉ ပႆသိုဝ်ႉမႃးၵႃႈၼႆႈၵေႃႈလႆႈၶႃႈၼႃႇ။ ဢၼ်ၼႆႉ บ่อน้ำศักดิ์สิทธิ์ ႁႃး อินเดียน ဢူဝ်ႈ တၢင်းၼႂ်းမီးၶဵတ်ႇၼႆႉ ၼၼ်ႉ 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 သွင်တူဝ် တူဝ်လမ်လမ်ၼႆႉ တူဝ်ယႂ်ႇၼႆႉ။ ဢူၺ်း ၵၼ်ၼၼ်ႉၼႆႉ ဢူဝ်ႈ မီးၶဵတ်ႇၼမ်ၼႆႉၵေႃႈ ဢၼ်ၼၼ်ႉတေပဵၼ် บ่อน้ำศักดิ์สิทธิ์ ၼႆၶႃႈ။ ၶဝ်တေပၼ် โยนเหรียญบาท လူင်းၶႃႈၼႃႇ။ บ่อน้ำศักดิ์สิทธิ์ မီးၶဵတ်ႇတူဝ်ယႂ်ႇပဵၼ်ၼၼ်ၼႆႉ။ မႆႈ เริ่มไหม้ ဢေႃႈ ၶဝ်ပၼ်တႄႉ ၶဝ်ႁႃႉၵေႃႈဢမ်ႇႁူႉၼႃႇ။ ဢေႃႈ ၶဝ်ႁႂ်ႈဢဝ်မႂ်း။ บ่ นั่งสมาธิ ဢေႃႈ ပေႃးၶႂ်ႈၼင်ႈသမႃႇထိၼႆႉၵေႃႈ မႃးၼင်ႈဝႆႈလႆႈၵၼ်ၼႃႇ။ ဢေႃႈ ၼႆႉ ပေႃးၶႂ်ႈၼႆၵေႃႈ မႃးတၵ်းဢဝ်ၵၼ်ၼႆၶႃႈၼႆႉ။ ขวดอยู่ไหนอะ ไม่มี ไปซื้อมา ขวดนั้นเขาต้องซื้อ ซื้อขวดที่ไหนมาจ๊ะ ဢေႃႈ เหรอ ႁဝ်းဢမ်ႇလႆႈသိုဝ်ႉၶူတ်ႇမႃးၼၼ်ႉ ၶူတ်ႇမၼ်းယူႇတၢင်းၼွၵ်ႈ ဢၼ်တီႈႁဝ်းတေၶဝ်ႈမႃးၼၼ်ႉ ႁဝ်းဢမ်ႇလႆႈသိုဝ်ႉမႃး ဢမ်ႇလႆႈဢဝ်ဢႃႈ။ ၼႆႉ ၵေႃႈသိုဝ်ႉတဝ်ႈႁေၵေႃႈ မႃးတၵ်းဢဝ်ၶႃႈၼႃႈ။ ႁႄႉ ၶဝ်တေ แบบ น้ำศักดิ์สิทธิ์ นั่นแหละ แต่ว่าเขากรองมา ก็ ပေႃးမႃးၵႃႈၼႆႉၼႆၵေႃႈ တေသႂ်သႂ်ဝႆႉၶႃႈၼႃႈ၊ မၼ်းၶုၼ်ႇမိူၼ်တီႈၼႂ်းမေႃႈယႂ်ႇၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်တီႈတၵ်းမၼ်းၼႆၶႃႈ။ ပေႃးႁဝ်းဢဝ်ၵွၵ်းမႃးၼႆၵေႃႈ ႁဝ်းၵေႃႈဢဝ်ဢၼ်ၼႆႉတၵ်း၊ တႄႇဝႃႈ ႁဝ်းဢမ်ႇလႆႈသိုဝ်ႉတဝ်ႈမႃး ႁဝ်းတေမႃးႁူတ်းၽွၵ်ႈဢဝ်ၵႃႈၼႆႉ ၵႃႈၼႆႉ ဢၼ်ၼႆႉၵေႃႈ ႁဝ်းဢမ်ႇလႆႈတၵ်းမိူဝ်း ႁဝ်းၵေႃႈမႃး ႁဝ်းမႃးႁူတ်းဢဝ် ႁူတ်းဢဝ်ၵႃႈၼႆႉဝႃႈ။ ၼႆႉ ပေႃးႁဝ်းဢွၵ်ႇၵႂႃႇၵႃႈၼႆႉလႄႈၵေႃႈ ၼၼ်ႉလႄႈ တီႈႁဝ်းၶဝ်ႈမႃးၼၼ်ႉ မႃးၺႃးႁႄႉၵေႃႈ ႁဝ်းမႃးလူႇမႃးဝႆႈၵၼ်ၼၼ်ႉၼၼ်ႉ ၵၼ်ၼၼ်ႉၼေႃႈ။ တႄႇမိူဝ်ႈၵႆႈႁဝ်းဢွမ်ႈၵႂႃႇတၢင်းဢူၼ်ႈၼေႃႈ ပႆၶျူမ်းဝိဝ်းၼႆႉ တႄႇဝႃႈ ပေႃးႁဝ်းမႃးၵႃႈၼႆႉၵေႃႈ ၸမ်ၸမ်ၶႃႈၼႃႈ။ ၼႆႉ ၵူႈၵေႃႉ ၶဝ်ၵေႃႈၶျူမ်း ၼႆႉ ၵူၼ်းၵေႃႈၶဝ်ႈမႃးတိုၵ်းတိုၵ်းၼႃႇ ၵေႃႈၶဝ်ႈမႃးလိူၺ်ႈလိူၺ်ႈၼႃႇၼေႃႈ။ ဢၼ်ၼႆႉႁဝ်းၵေႃႈထၢႆႇယဝ်ႉသဵင်ႈယဝ်ႉ ႁဝ်းလူႇႁဝ်းဝႆႈယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေဢွၵ်ႇၵႂႃႇၶိုၼ်းယဝ်ႉၼႆၶႃႈၼေႃႈ။ ၶဝ်ၸဝ်ႈၼႃႈတီႈၶဝ်ဝႃႈ ပေႃးႁဝ်းမႃးၼႆၵေႃႈ ႁဝ်းမႃးယွၼ်း လူင်ၽေႃႈသုထူဝ်း မႄႈပထုမ်မႃႇၼေႃႈ မႄႈသီပထုမ်မႃႇ ၶဝ်ႁဝ်းမႃးယွၼ်းဝႃႈ ႁႂ်ႈယွၼ်းထၢႆႇႁုပ်ႈထၢႆႇၶလိပ်ႉၼႆၶႃႈၼေႃႈ ယွၼ်းတွင်းပၢၼ်ႇၶဝ်ယဝ်ႉ ၸင်ႇၵွႆႈထၢႆႇၼႆၶႃႈ။ မိူဝ်ႈၵႆႈႁဝ်းဢမ်ႇႁူႉၼေႃႈ ႁဝ်းၶဝ်ႈမႃးၵေႃႈ ႁဝ်းၵေႃႈ ၵႂႃႇထၢႆႇၵေႃႈလႄႈ ပေႃးၸွတ်ႇမူတ်းဢႃႈ ႁႄႉၵေႃႈ ႁဝ်းဢွၵ်ႇမႃးၵေႃႈ ၶဝ်လၢတ်ႈႁႄႉၵေႃႈ ႁဝ်းၵေႃႈလႆႈယွၼ်းယူႇၼႆၶႃႈၼႃႈ။ ၵမ်းၼႆႉႁဝ်းၵေႃႈတေဢွၵ်ႇၵႂႃႇၶိုၼ်းယဝ်ႉၼႆၶႃႈ။ ครับ สำหรับโอกาส ၼႆႉၵူႈၵေႃႉၵၼ်ၼႆၼႆႉ ขวดละ 20 မၼ်းၵေႃႈႁၢမ်ႈလႆႈသိုဝ်ႉၵႂႃႇဢဝ်ၼေႃႈ။ ႁဝ်းၵေႃႈဢွၵ်ႇမႃးၶိုၼ်းယဝ်ႉၼႃႇ။ ဢၼ်ၼႆႉႁဝ်းဢွၵ်ႇမႃးၶိုၼ်းယဝ်ႉၼႆၶႃႈ။ ဢၼ်ၼႆႉႁဝ်းဢွၵ်ႇမႃးၶိုၼ်းၼႆ ၵမ်းၼႆႉႁဝ်းတေဢွၵ်ႇတႆးၵေႃႉၶဝ် လႄႇတူၺ်းၸွမ်းၸိူဝ်းႁိမ်းႁွမ်းၼႆႉၼေႃႈ ဝႃႈၶဝ်ၶၢႆဢီႈသင်ၵၼ်ၼႆ။ တေမီးသိူဝ်ႈၼႃႇ သိူဝ်ႈပႅပ်ႇသိူဝ်ႈ ၼႄႇ ၼၼ်ႉတေပဵၼ်သိူဝ်ႈၵူၼ်းလူင်လုၵ်ႈဢွၼ်ႇ သိူဝ်ႈယိုတ်ႈၶႃႈၼႃႇ 150 ၽႂ်ပေႃးဝႃႈပဵၼ်ၶျုတ်ႉၼႆၼႃႇ။ ၼႆႉ ไซส์ S 150 ซื้อไหม เอาให้โบปะ ฮาร์เลย์ เอาสีดำเลยเหรอ เหรอ တေသိုဝ်ႉပၼ်လၢၼ် သိုဝ်ႉ ႁႂ်ႈမီး တေမီးသိၼ်ႈထႆး ႁႂ်ႈမီးၵေႃႉ ถือให้หน่อย เดี๋ยวฉันไปเลือก ได้เต็มมือเลย ၵမ်းၼႆႉ ႁဝ်းတေယွၼ်းလိူၵ်ႈၶျုတ်ႉၵွၼ်ႇၼႃႇ။ เสื้อลูกอ่อน 150 ไซส์อะไรอ่ะ อันเนี้ยนะ ไปเอาแว่นดีกว่า ၼႆႉ တၢင်းထႅဝ်ၼႆႉၵေႃႈ တေပဵၼ်ၶွင်ၶၢႆၶႃႈၼႃႇ။ เอาน้ำอะไรนะ ขอกินน้ำ ฮะ ไปเรียกเราเถอะ เลขซื้อหวย ก็เดินมาหน่อย ได้แล้วค่ะ ของกิน ตัวนี้ก็จะมีร้านอาหารนี่นะ ร้านส้มตำ ไก่ย่าง ลูกชิ้น น้ำ ซื้อมา ซื้อหลัง ซื้อมาฝากเขา น่าจะเอาสีแดงเหลืองอะ สวย แล้วก็ไม่มา เอาไป เราไปรอกันข้างนอกกันดีกว่า อันนี้ก็จะเป็นร้านอาหารเนาะ อันนี้ก็เขาออกกว่าขึ้นตีล้นเนาะค่ะ ก็ อันนี้ก็ อันตีนั้นมัน เมื่อกี้เขาข้ามก่อนนั้น อันนี้จะเป็นตั้งนอกนะ ตีกันในเขาขึ้นรถ ตีบนขึ้นรถตั้งนอก ไม่ ขึ้นรถแล้ววะ ไม่นะ เขาเต ออนกวนแลกันแล้ว แทงว่าป้าโต้ยจ้ำกันขนาด มันได้ซื้อหวยแบบเมาอะ